မႂ်ႇသုင်ၼပ်ႉယမ်ထိုင် ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ ၶႃႈဢၢႆႈၾၼ်း တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇဢၼ်ဝႃႈ ပၵ်းပိူင်ပၼ်တၢမ်ႇငိုၼ်း 10,000 သင်ၵိၼ်လဝ်ႈၼွၵ်ႈၶၢဝ်းယၢမ်းဢၼ်ပၼ်ၶႂၢင်ႉၼၼ်ႉ မီးလွင်ႈထတ်းသၢင်သႄႉသွမ်းၼမ် ဢၼ်ဝႃႈၼၼ်ႉၶႃႈဢေႃႈ။ ပၵ်းပိူင်ၵုမ်းၵမ်လဝ်ႈမၢႆ 2 ပီထႆး 2568 ႁိုဝ် ပီၶရိတ်ႉ 2025 ဢၼ်မၵ်းမၼ်ႈၶဝ်ႈတၢင်းၵၢၼ်တႄႇၸႂ်ႉၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ၼၼ်ႉ ဢွၵ်ႇဝႆႉဝႃႈ သင်ၸိူဝ်ႉဝႃႈၵိၼ်လဝ်ႈႁိုဝ်ၶၢႆလဝ်ႈ ၼႂ်းၶၢဝ်းယၢမ်းတဵင်ႈၶိုၼ်း 12 မူင်း တေႃႇထိုင် 11 မူင်းၵၢင်ဝၼ်း၊ ၼႂ်းၶၢဝ်းယၢမ်း 2 မူင်းၵၢင်ဝၼ်း တေႃႇထိုင် 5 မူင်းတၢမ်းၶမ်ႈၼၼ်ႉလႄႈသင်၊ သင်ၵိၼ်လဝ်ႈဢွင်ႈတီႈဢၼ်ႁၢမ်ႈဝႆႉၸိူဝ်းၼၼ်ႉလႄႈသင် တေၺႃးမႂ်တၢမ်ႇငိုၼ်း တီႈဢေႇသုတ်း 10,000 ဝၢတ်ႇ ငိုၼ်းထႆး ဝႃႈၸိူင်ႉၼင်ႇၼႆ။ လွင်ႈၼႆႉႁဵတ်းႁႂ်ႈၵူၼ်းတင်းၼမ် ၸဵမ်ဢဝ်ၵူၼ်းထွင်ႈထဵဝ်ႈဢႅဝ်ႇလႄႇၶဝ်လႄႈသင် ဢိၵ်ႇပႃးၵူၼ်းပိုၼ်ႉတီႈၼႂ်းမိူင်းထႆးၸိူဝ်းၼႆႉလႄႈသင် ဢမ်ႇၸႅင်ႈဢမ်ႇလႅင်း ငမ်းငဝ်းဝႆႉ။ ၵွပ်ႈဝႃႈ ပၵ်းပိူင်ၽိင်ႈမိူင်းဢၼ်ၼႆႉ ဢမ်ႇမီးလွင်ႈၸႅင်ႈလႅင်းလီလီ။ ၵွႆးၶိုၼ်းတေႃႇသိုပ်ႇဢဝ်ပၵ်းပိူင်ႁၢမ်ႈၶၢႆလဝ်ႈ ၼႂ်းၵႄႈ 2 မူင်း တေႃႇထိုင် 5 မူင်းဝၢႆးဝၼ်း ဢၼ်မၵ်းမၼ်ႈၶဝ်ႈပိူင်ဝႆႉ မိူဝ်ႈပီ 1972 မိူဝ်ႈၽွင်းသိုၵ်းၵုမ်းမိူင်းၼၼ်ႉၵွႆး ဝႃႈၼႆ။ လိူဝ်သေၼၼ်ႉ ပၵ်းပိူင်ၼႆႉ ႁၢမ်ႈၶၢႆလဝ်ႈ ႁၢမ်ႈၵိၼ်လဝ်ႈ ၼႂ်းၶၢဝ်းယၢမ်းဢၼ်မၵ်းမၼ်ႈၼၼ်ႉ တင်းမိူင်းပတ်းပိုၼ်ႉၼႆသေတႃႉ တီႈဝၢင်းႁိူဝ်းဝိၼ် ၸၼ်ႉၵူႈမိူင်းမိူင်းၶဝ် တီႈပၢင်ပွႆးၶိုၵ်ႉၶၢႆးၶဝ် လၢၼ်ႉၶၢႆလဝ်ႈ လၢၼ်ႉပႃ လႄႈ ႁူင်းႁႅမ်း ၸိူဝ်းဢၼ်မီးဝႂ်ပၼ်ၶႂၢင်ႉၸိူဝ်းၼၼ်ႉသမ်ႉ ၵိၼ်လႆႈၶၢႆလႆႈယူႇၵူႈၶၢဝ်းယၢမ်း။ ႁူဝ်ပဝ်ႈၸုမ်းလၢၼ်ႉတၢင်းၵိၼ်လႄႈ ၽိင်ႈၶမ်ႈၶိုၼ်း ၸႄႈတွၼ်ႈၼွၼ်ႇထပူႇရီႇၵေႃႈ လၢတ်ႈဝႃႈ ပၵ်းပိူင်ၼႆႉ ဢမ်ႇမီးလွင်ႈၽဵင်ႇပဵင်း တွၼ်ႈတႃႇလၢၼ်ႉၶၢႆတၢင်းၵိၼ်ၼႂ်းမိူင်းထႆး ႁဵတ်းႁႂ်ႈၽူႈမႃးဢႅဝ်ႇလႄႇမိူင်းထႆးၶဝ် ၵူဝ်ၺႃးပၵ်းပိူင်သေ ဢမ်ႇႁတ်းမႃးၵိၼ်တၢင်းၵိၼ်။ ၵူၼ်းမႃးၵိၼ်ၵျေႃႇမူၼ်ႈၼႂ်းလၢၼ်ႉၵေႃႈ တေဢေႇမႃး။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၵၢၼ်မၢၵ်ႈမီးၼႂ်းမိူင်းထႆးၵေႃႈ ပေႃးႁႅင်းဢူၼ်ႈဝႆႉယူႇယဝ်ႉ။ ပၵ်းပိူင်ၽိင်ႈမိူင်းဢၼ်ၼႆႉ တေတိုၵ်းႁဵတ်းႁႂ်ႈႁၢႆႉၸႃႉမႃးၵွႆး ဝႃႈၼႆ။ ၽူႈတႅၼ်းၽွင်းပႃႇတီႇၵၢၼ်မိူင်း People's Party ဢၼ်မီးၸိုဝ်ႈဝႃႈ တဝ်ႈၽီႇၽူပ်ႉ လိမ်းၸိပ်ႉထရႃႇၵွၼ်ႇ လၢတ်ႈဝႃႈ ပၵ်းပိူင်ၼႆႉ တေတိုၵ်းႁဵတ်းႁႂ်ႈၵူၼ်းတိူဝ်းၵိၼ်လဝ်ႈၼမ်လူၼ်ႉ တေႁဵတ်းႁႂ်ႈပဵၼ်ၽေးတွၼ်ႈတႃႇၵူၼ်းမိူင်း ဝႃႈၼႆ။ ၸုမ်းပႃႇတီႇၵၢၼ်မိူင်း People's Party ၶဝ်ၼႆႉၵေႃႈ ၵမ်ႉထႅမ်ႁႂ်ႈၶၢႆလဝ်ႈလႆႈတင်း 24 ၸူဝ်ႈမူင်း ဢမ်ႇၵိုင်ႇလီလႆႈႁၢမ်ႈ ၵိုင်ႇလီလႆႈတိူဝ်းပၼ်တၢင်းႁူႉလွင်ႈလွတ်ႈၽေးတိူဝ်းၼမ် ပိူင်ဢၼ်တိူဝ်းပဵၼ်ၵၢၼ် လႄႈ တိူဝ်းပၼ်ၽွၼ်းလီၼၼ်ႉ ဝႃႈၼႆ။ ၽူႈၶၢၼ်ပၢၵ်ႇၾၢႆႇလူင်ပွင်ၸိုင်ႈထႆးၵေႃႈ လၢတ်ႈဝႃႈ ဢၼ်ႁဵတ်းဢွၵ်ႇပၵ်းပိူင်ၽိင်ႈမိူင်း လွင်ႈႁၢမ်ႈၵိၼ်လဝ်ႈမႃးၼႆႉ ပိူဝ်ႈတႃႇႁႂ်ႈၵွၼ်းၵိူင်ႈၽဵင်ႇပဵင်းၵၼ် ၼႂ်းၵႄႈၵၢၼ်ထိင်းသိမ်းပၢႆးယူႇလီ ၵၢၼ်မၢၵ်ႈမီးၸိုင်ႈမိူင်း လႄႈ လွင်ႈမူၼ်ႈသိူဝ်းၵူၼ်းၼႂ်းမိူင်းၼၼ်ႉ။ သိုပ်ႇလၢတ်ႈထႅင်ႈဝႃႈ ဝၼ်းထီႉ 13 မိူဝ်ႈၼႆႉ ၸုမ်းၾၢႆႇၵဵဝ်ႇၵပ်းလွင်ႈပၵ်းပိူင်ႁၢမ်ႈလဝ်ႈၶဝ် တေဢုပ်ႇဢူဝ်းၵၼ်ၼိူဝ်လွင်ႈၼႆႉထႅင်ႈ။ ၸွမ်ၽွင်းလူင် ဢၼုထိၼ်း ၸၼ်ဝီရၵူးၵေႃႈ လႆႈဢုပ်ႇဢူဝ်းၵၼ်လွင်ႈၼႆႉ တင်းၽွင်းလူင်ၾၢႆႇပၢႆးယူႇလီ ၽတ်ႉထၼႃႇ ၽွမ်ႇၽႅတ်ႈ ယဝ်ႉသေ တေဢၢၼ်းၶိုၼ်းသပ်းလႅင်းၸႅင်ႈပၼ်လွင်ႈပၵ်းပိူင်ၼႆႉ ၼႂ်းလိူၼ်ၼႃႈ ဢမ်ႇပူၼ်ႉဝၼ်းထီႉ 4 ပီ 2025 ၼႆႉ ဝႃႈၼႆ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈလၢႆႇၶၢဝ်ႇ Tiger News လႄႈ တင်းလၢႆႇၶၢဝ်ႇ ၽတ်ႉထယႃး မေးလ် ၼႆၶႃႈဢေႃႈ။ တႃႇႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်း လႄႈ ပိုၼ်ႉႁူႉၼမ်လၢႆၼၼ်ႉ ပီႈၼွင်ႉႁဝ်းၶဝ် ၶႅၼ်းတေႃႈတိတ်းတၢမ်းပၼ်ၽဵတ်ႉႁဝ်းၶႃႈသေဢမ်ႇၵႃး တႃႇႁႂ်ႈပီႈၼွင်ႉတႆးႁဝ်းၶႃႈတင်းသဵင်ႈ လႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄးပၼ်သေၵမ်းၶႃႈ။ မႂ်ႇသုင်ၶႃႈ။